ၵႆႇၽွင်ႈၵိၼ်ဢႃႁၢၼ်ၶႃႈၼႃႇ။ ၼမ်ၼႃႇၶႃႈ။ တင်းမူတ်းတေမီးယူႇ 38,000 ပၢႆၶႃႈၼႃႇ။ လဝ်ႈယႂ်ႇဝႃႈယႂ်ႇၶႃႈ။ တၢင်းၼႃႈ တေလပ်းသိင်ႇလွတ်ႇၾႆးလႅဝ်ၶႃႈၼႃႇ။ မၼ်းပဵၼ်လၢႆးလၢႆးဢႃႈ။ လိူဝ်သေဝႃႈ ထၢႆႇၵႆႇၼႆႉ လူင်းၵေႃႈဢမ်ႇမီးၶႃႈ ပီႈၼွင်ႉဢႃႈ။ လူင်းၶလိပ်ႉမႃးယဝ်ႉၵေႃႈ တိတ်းလိၶသိတ်ႉတႄႉတႄႉ။ ၵႂႃႇၸၼ်ၶွင်ပိူၼ်ႈမႃးလူင်းၵေႃႈ ႁဝ်းဢမ်ႇလႆႈၶႃႈၼႃႇ။ မၼ်းတေမီးၸႅင်ႈတိူၼ်မႃးဝႃႈ တိတ်းလိၶသိတ်ႉၼႆၶႃႈ။ ၶႃႈၵေႃႈဢမ်ႇၸၢင်ႈလူင်းဢေႃႈ။ ယႃႇၵႂႃႇႁႃလီႁႃလၢဝ်း ဢၢႆႈထႆႇၼႆႉ ပီႈၼွင်ႉၵေႃႈ တၢၼ်ႇလီလႄႈၶႃႈလႄႈ။ ၼႆႉႁဵတ်းၵၢၼ်မိူင်းပိူၼ်ႈၼႆႉၶႃႈၼေႃႈ။ ၵႆႇၶေႃႈၵႆႇယွမ်လၢႆၶႃႈၼႃႇ။ ၵဵပ်းမႃးၼိုင်ႈဝၼ်းၼိုင်ႈဢိတ်း ၵဵပ်းမႃးတႄႉ ဢမ်ႇၼမ်ၶႃႈၼႃႇ၊ လၢႆဝၼ်းမႃးၵေႃႈ ၼမ်ၼႆၼႃႇ။ ဢၼ်ၼႆႉ ၵဵပ်းမႃးပွႆႇမႂ်ႇၶႃႈၼႃႇ။ ပေႃးဢမ်ႇၵဵပ်းဝၼ်းၼႆႉၵေႃႈ ၼမ်ဢႃႈ။ ပေႃးယႂ်ႇမႃး တေသၢမ်တူဝ်မႃးၼႆႉ ၼၵ်းၼႃႇၶႃႈ၊ ၵဵပ်းလႆႈၼမ်ၶႃႈ ယႂ်ႇမႃး။ ၵေႃႈ လႆႈၶိုၼ်းၵႂႃႇထႅင်ႈၶွင်ႉ။ တၢင်းၼႆႉ တေလပ်းသိင်ႇၼႆႉ တေပေႃးႁၼ်လႄႈ။ ၶႂ်ႈမႄးၼႆႉ ၾႆးလႅင်းလႃႇၵေႃႈ မၼ်းတူၵ်းၸႂ်ငၢႆႈၼႃႇ။ ပေႃးယႂ်ႇမႃးၼႆ လႅၼ်ႈပဵၼ်ၽုင်ပဵၼ်ၽုင်ၶႃႈၼႃႇ ပေႃးတူၵ်းၸႂ်ၼႃႇ။ ၶဝ်ၶိုၼ်းတိုၵ်ႉၵႆၶိုၼ်းၵႂႃႇၼႆႉ မႂ်ႇသုင်ၶႃႈ ၵူႈၵေႃႉ မီးၵၢၼ်ၼင်ႇဢႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်းၶႃႈ။